ဝဵင်းဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၸိူဝ်းၼၼ်ႉ ၺႃးသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇထပ်းၵၼ်ဢမ်ႇထၢတ်ႇလႄႈ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း မီးၵူၼ်းလူႉတၢႆ 28 ၵေႃႉ မၢတ်ႇၸဵပ်း 33 ၵေႃႉ ၼႂ်းၼၼ်ႉပႃးၼၢင်းယိင်းလႄႈလုၵ်ႈဢွၼ်ႇၼႆၶႃႈ။ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းမႃးပွႆႇမၢၵ်ႇ ဢၼ်မီးၼမ်ႉၼၵ်း 250 ပွင်ႇ သၢမ်လုၵ်ႈ မၢၵ်ႇလူင်တူၵ်းသႂ်ႇတီႈဝၢၼ်ႈဝဵင်းပွင်း ၸႄႈဝဵင်းမိူင်းမိတ်ႈလႄႈ ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း လုၵ်ႈဢွၼ်ႇသွင်ၵေႃႉ ႁူမ်ႈပႃးတင်းၵူၼ်းမိူင်းပိုၼ်ႉတီႈ လူႉတၢႆၸဵတ်းၵေႃႉ မၢတ်ႇၸဵပ်းပႅတ်ႇၵေႃႉ ႁိူၼ်းယေးလူႉၵွႆ ဢမ်ႇယွမ်း 10 လင်ၼႆ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ တီႈလုမ်းပလိၵ်ႈပွၵ်ႉလူင် ဝဵင်းမိူင်းငေႃႉၼႆႉ ၺႃးမၢၵ်ႇလူင် 250 ပွင်ႇ သွင်လုၵ်ႈ၊ တီႈပွၵ်ႉၵၢတ်ႇ သွင်လုၵ်ႈ၊ တီႈပွၵ်ႉတႃႈလူင်ထႅင်ႈ သွင်လုၵ်ႈလႄႈ ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ ႁိူၼ်းယေးၵူၼ်းမိူင်းလူႉၵွႆပႅတ်ႇလင်ၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇၼႆႉ ၸွမ်းပိုၼ်ႉတီႈ ၸုမ်းသိုၵ်းတဢၢင်း TNLA ၵုမ်းၵမ် မိူၼ်ၼင်ႇ ဝဵင်းသီႇပေႃႉ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မိူင်းမိတ်ႈ တင်းဝဵင်းၼမ်ႉတူႈၸိူဝ်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇလႄႈ ၼၢင်းယိင်းပႃးၸဵမ်လုၵ်ႈဢွၼ်ႇၸိူဝ်းၼႆႉ မီးၵူၼ်းလူႉတၢႆ 28 ၵေႃႉ မၢတ်ႇၸဵပ်း 33 ၵေႃႉၼႆ လႆႈႁူႉၸွမ်းၶေႃႈပိုၼ်ၽၢဝ်ႇ ၸုမ်းသိုၵ်းတဢၢင်း TNLA ဝႆႉၶႃႈဢေႃႈ။